ယဝ်ႉၵေႃႈ ဢၼ်ဝႃႈ ဢမ်ႇၸႂ်ႈသိုၵ်းၶူဝ်းၶဵဝ် SSPP ဢၼ်ဝႃႈၼၼ်ႉ တႅတ်ႈတေႃးယူႇႁႃႉ ၸၢႆးတႆးဢွၼ်ႇလွႆၶေႃ။ ဢၼ်ၼႂ်းဝၼ်းမိူဝ်ႈၼႆႉ မႂ်းပိၼ်ႇပႆႇလႅၵ်ႈလၢႆႈၵႂၢမ်းမႂ်းမႃးဢိတ်းၼိုင်ႈယဝ်ႉ လီထွမ်ႇၶိုၼ်ႈမႃးဢိတ်းၼိုင်ႈ။ ၵူၺ်းၵႃႈဝႃႈ ဢၼ်ယႃႉၼႃႈတႃလႄႈ ၸိုဝ်ႈသဵင်တႆးၼၼ်ႉ ဢမ်ႇၸႂ်ႈၸုမ်း RCSS ၼႆ လႆႈႁၼ်တႅတ်ႈတေႃးၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ လႆႈႁၼ်တႅတ်ႈတေႃးဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈႁၼ်တႅတ်ႈတေႃးၼႆႉၼႆ သမ်ႉတေဝႃႈ ႁႂ်ႈ RCSS ၸွမ်း ဢဝ်ဢယေးလႄႈ ႁႃလွင်ႈတၢင်းၽိတ်းတီႉၺွပ်းၵူၼ်းၸိူဝ်းၼၼ်ႉၼႆ။ လွင်ႈတၢင်းၸိူဝ်းၼႆႉ လွင်ႈတီႉၺွပ်းလႄႈ ပွတ်ႉထုပ်ႉၸႅတ်ႈထၢမ်ၼၼ်ႉၼႆ ၼႂ်းမုၵ်ႉၸုမ်း RCSS ႁဝ်းၶႃႈ ဢၼ်ၵဝ်ၶႃႈပဵၼ်ၽၵ်းၵႃႇၵူၼ်းမိူင်းၵေႃႉၼိုင်ႈႁေ လႆႈတူၺ်းႁၼ် လွင်ႈၸႅင်ႈလႅင်းၼႂ်းမုၵ်ႉၸုမ်း RCSS ၼၼ်ႉၼႆ လွင်ႈတီႉၺွပ်းပွတ်ႉထုပ်ႉၸႅတ်ႈထၢမ်ၼၼ်ႉ ဢမ်ႇႁၼ်ၶႃႈ။ ဢၼ်တီႈဢဝ်မႃး သင်ဝႃႈတီႉၺွပ်းလႆႈယဝ်ႉ တေမႃးထၢမ်လွင်ႈတၢင်းပဵၼ်တႄႉမီးတႄႉသေ ပၼ်တၢမ်ႇတၢင်းၽိတ်းၵႂႃႇၵႃႈၼၼ်ႉ။ ၵူၺ်းၵႃႈ သင်ဝႃႈၵူၼ်းၸႃႉဢၼ်ယူႇၼႂ်းမုၵ်ႉၸုမ်းၶူဝ်းၶဵဝ် ၼႂ်းမုၵ်ႉၸုမ်းၶူဝ်းၶဵဝ် လႆႈႁဵတ်းၽိတ်းၵႂႃႇတႄႉၼႆ ဢၼ်တီႈၵဝ်ၶႃႈလႆႈလၢတ်ႈၵႂႃႇၼၼ်ႉၶႃႈၼႃႇ။ ဢၢႆႈလွႆၶေႃသမ်ႉ ပႆႇလႆႈထွမ်ႇႁေ ၵမ်းၼႆႉ ၶိုၼ်းၵႂႃႇထွမ်ႇတူၺ်းတီႈ ဢၢႆႈသြႃႇလိင်ႇႁူဝ်လွၵ်ႈၼၼ်ႉၶႃႈၼႃႇ။ ဢၢႆႈသြႃႇလိင်ႇႁူဝ်လွၵ်ႈၼႆႉၵေႃႈ မၼ်းၵျၢမ်ႇၶိုင်တၢင်းႁႃတၢင်းၽိတ်း တၢင်ႇတၢင်းၽိတ်းပၼ်သိုၵ်းၶူဝ်းလၢႆးယူႇတိၵ်းတိၵ်းၶႃႈ ၼႂ်းဝၼ်းမိူဝ်ႈၼႆႉ။ လႄႈၵွပ်ႈသင်လႄႈ မၼ်းတၢင်ႇတၢင်းၽိတ်း ၶႂ်ႈႁႃတၢင်းၽိတ်းၸုမ်း RCSS ယူႇတိၵ်းတိၵ်းလႃႇၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈလႆႈတၢင်ႇ တီႈလုမ်းထႆးၶဝ်ဝႆႉဝႃႈ မႂ်းတေဢမ်ႇလႆႈၵဵဝ်ႇၶွင်ႈၸွမ်းပိူၼ်ႈ လွင်ႈတၢင်းၸိူဝ်းၼၼ်ႉၸိူဝ်းၼႆႉၼႆ မၼ်းၵေႃႈတေလိုမ်းၵႂႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၶႃႈၵေႃႈလႆႈလၢတ်ႈတေႃႇမၼ်းၵႂႃႇယဝ်ႉ။ ၵူၺ်းၵႃႈ မၼ်းသမ်ႉၶိုၼ်းပွၵ်ႈပႅတ်ႈၽဵတ်ႉၶႃႈႁဝ်းႁေ ဢၼ်ၼႆႉ ဢမ်ႇၸၢင်ႈႁဵတ်းႁိုဝ်ၶႃႈ။ ၶႂ်ႈၸွႆႈထႅမ်ၵၼ်ယူႇၵေႃႈ သင်ဝႃႈပဵၼ်မႃးၼႆၵေႃႈ ဢီးလူၵၼ်ယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၢႆႈလွႆၶေႃ ဢၼ်မၼ်းဝႃႈမၼ်းယူႇၼႂ်းပိုၼ်ႉတီႈ လၢတ်ႈလွင်ႈပဵၼ်တႄႉမီးတႄႉၼၼ်ႉ ႁဵတ်းသင်လႄႈ လွင်ႈၼႆႉ မၼ်းပဵၼ်မိူဝ်ႈလႂ်ဝၼ်းထီႉလႂ်ၼႆ မႂ်းၸမ်ဢမ်ႇပႆႇႁူႉ။ ယဝ်ႉၵေႃႈ ပဵၼ်ၼႂ်းပွတ်းတွၼ်ႈလႂ်ၼႆ ႁမ်ႉဝႃႈပဵၼ်ၼႂ်းမိူင်းတႆးပွတ်းၸၢၼ်း မိူၼ်ၸိူင်ႉၼင်ႇမိူင်းၵိုင် လၢႆးၶႃႈ မိူင်းၼွင် ၵေးသီး မိူင်းသူႈ ဝၢၼ်ႈႁႆးၼႆႉၵေႃႈ ပဵၼ်မိူင်းတႆးပွတ်းၸၢၼ်းၼႃႇ ၼႃႇ။ ၵူၺ်းၵႃႈ ဢၼ်မႂ်းလၢတ်ႈဝႃႈပဵၼ် ၵူၼ်းယူႇၼႂ်းပိုၼ်ႉတီႈႁေ လၢတ်ႈလွင်ႈတႄႉပဵၼ်တႄႉမီးတႄႉၼၼ်ႉၼႆ ၵမ်းၼႆႉ သမ်ႉတေဢဝ်တၢင်းၽိတ်းၼၼ်ႉ ပူဝ်ႉသႂ်ႇႁူဝ်တႆးၵူႈၵေႃႉ၊ သမ်ႉတေဢဝ်တၢင်းၽိတ်းၼၼ်ႉ ပူဝ်ႉသႂ်ႇၸုမ်းသိုၵ်းတႆးၵူႈၸုမ်းၼၼ်ႉ တေဢမ်ႇပဵၼ်မႃးလႆႈယူႇ လွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈႁဵတ်းၽိတ်းပိူင်ႈၵႂႃႇၼၼ်ႉၼႆ လႆႈထတ်းတူၺ်းလီယဝ်ႉၼႆ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢၼ်ပၼ်ၽၢႆႇၶၢဝ်ႇလႄႈ မႃးၵၢဝ်ႇၼႄၸုမ်း RCSS ပွမ်တူဝ်ႁဵတ်းသၢင်ႈသေ တႃႇတေသႂ်ႇႁၢႆႉပၢႆႉသီၸုမ်းၶူဝ်းၶဵဝ် ဢၼ်ဝႃႈၼၼ်ႉ ဢၼ်လွင်ႈတၢင်းၸိူဝ်းၼႆႉ တေပဵၼ်လွင်ႈၽွမ်ႉႁူမ်ႈၵၼ်တႆးယူႇႁႃႉ၊ ဢၼ်ၼႆႉပဵၼ်လွင်ႈဢဝ်သရေႇၼႃႈတႃတႆးယူႇႁႃႉ။ ဢၼ်ၼႆႉ ၶႃႈၵေႃႈၶႂ်ႈထၢမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆး တႆးဢမ်ႇႁဵတ်း ၽႂ်တေႁဵတ်း ဢၼ်ဝႃႈၼၼ်ႉ ထုၵ်ႇမႅၼ်ႈၶႃႈဢေႃႈ။ ၵူၺ်းၵႃႈ ၵၢၼ်တႆးၶိုၼ်ႈယႃႉၼႃႈတႃတႆးၼၼ်ႉတႄႉ မၼ်းယူႇတီႈမုၵ်ႉၸုမ်းၽႂ်မၼ်း ဢၵျၢင်ႉတၢင်းယၢမ်ႈၽႂ်မၼ်း။ ဢၼ်ၼႆႉ ပေႃးၵေႃႉၼိုင်ႈႁဵတ်း သမ်ႉတေၵႂႃႇပၢႆႉသႂ်ႇတၢင်းၽိတ်းထႅင်ႈၵေႃႉၼိုင်ႈၼႆၵေႃႈ ပဵၼ်တၢင်းဢၵျၢင်ႉတၢင်းယၢမ်ႈ မုၵ်ႉၸုမ်းၽႂ်မၼ်း။ ဢၼ်ၼႆႉ ပေႃးၽၵ်းၵႃႇၵူၼ်းမိူင်း တႅမ်ႈတၢင်ႇလူင်းၵႂႃႇယဝ်ႉ မိူဝ်ႈလဵဝ်ၼႆႉၼႆ ပေႃးႁဝ်းၶႃႈ ၵူၼ်းဝၢၼ်ႈၽၵ်းၵႃႇၵူၼ်းမိူင်း ဢၼ်တီႈႁဝ်းၶႃႈ တေၸင်းပႅင်းၸင်းၵၼ်ၼႆႉ ဢမ်ႇၸႂ်ႈႁဝ်းၶႃႈၵူၼ်းမိူင်းၵေႃႉႁဵတ်း၊ ပဵၼ်ၵူၼ်းၼႂ်းတပ်ႉသိုၵ်းလႄႈ မူႇၸုမ်းဢၼ်မိူၵ်ႈလိူင်ႈၼၼ်ႉၵေႃႉႁဵတ်း။ ပေႃးႁဝ်းၶႃႈလၢတ်ႈၸိူင်ႉၼႆ သမ်ႉတေဝႃႈ သူၸိူဝ်းၼႆႉ မေႃသႄႉ မေႃယႃႉ မေႃၵဝ်း ၼႂ်းၸုမ်းၶူဝ်းၶဵဝ်ၵူၺ်းႁႃႉၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈလႆႈလွင်ႈမူၼ်ႉမႄး ၶႂ်ႈလႆႈ ဢမ်ႇၶႂ်ႈသႄႉၼႄးလႄႈ ၸင်ႇၵႆႉယွၼ်းတၢင်းၸွႆႈထႅမ်။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶႃႈႁဝ်းလႆႈႁၼ် ဢွၵ်ႇမႃးယူႇၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၵေႃႈ ၵႂႃႇသွၵ်ႈႁႃတဝ် မိူၼ်ၸိူင်ႉၼင်ႇ ၸိုဝ်ႈၵဝ်ၶႃႈ ၸၢႆးဝၼ်းၵေႃႈ လၢတ်ႈဢမ်ႇၸိုဝ်ႈဢမ်ႇထုၵ်ႇသေ ၵႂႃႇႁႃထၢမ်ပိူၼ်ႈ တီႈၼိုင်ႈယဝ်ႉတီႈၼိုင်ႈ ဝႃႈႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ ႁဵတ်းၼၼ်ယူႇတိၵ်းတိၵ်း ၼႂ်းၸႄႈဝဵင်းလၢႆးၶႃႈၼၼ်ႉ မၼ်းထုၵ်ႇလီပဵၼ်ယဝ်ႉၶႃႈၼႄႇ။ ဢၼ်ၼႆႉၵေႃႈ ၶႃႈၶႂ်ႈႁူႉၶႃႈဢေႃႈ။ ဢၢႆႈၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၵေႃႈ ဢွၵ်ႇမႃးတၢင်ႇၶၢဝ်ႇ တၢင်းတိၵ်ႉတွၵ်ႉၵေႃႈတၢင်ႇ တၢင်းၾဵတ်ႉပုၵ်ႉၵေႃႈတၢင်ႇၼၼ်ႉ ၶႂ်ႈလႆႈလွင်ႈၽွမ်ႉႁူမ်ႈ တွၼ်ႈတႃႇတႆးႁဝ်းၶႃႈၸိူင်ႉႁိုဝ်။ ဢၼ်ဝႃႈႁႃတၢင်းဢွၵ်ႇ တႃႇတေၵႄႈလိတ်ႈၼၼ်ႉၼႆ ၵမ်းၼႆႉ ဢၢႆႈၵေႃႉဢၼ်ဢဝ်ယႃႈယႅတ်ႉသႂ်ႇၼႂ်းမိုဝ်း လုၵ်ႈဢွၼ်ႇသၢဝ် ပီႈၼွင်ႉလွႆၼၼ်ႉ မၼ်းသႂ်ႇသိူဝ်ႈၶူဝ်းသိုၵ်းဢီႈသင် ယဝ်ႉၵေႃႈ မၼ်းလၢတ်ႈၵႂၢမ်း ယူႇၼႂ်းမုၵ်ႉၸုမ်းဢီႈသင်။ ဢၼ်ၼႆႉ ႁဵတ်းသင်လႄႈ ယူႇၼႂ်းပိုၼ်ႉတီႈလႄႈ ဢမ်ႇႁူႉ။ သမ်ႉပၢႆၼႄဝႃႈ ပဵၼ်ၵဵင်းၶမ်း ၵဵင်းၶမ်းတီႈလႂ်လႃႇ။ မိူင်းၵိုင်ၼႆႉ ၽၢႆႇဢွၵ်ႇဝဵင်းမိူင်းၵိုင်ၼႆႉ ၶႃႈႁဝ်းပႆႇႁၼ်ၵဵင်းၶမ်း ႁႂ်ႈပွၵ်ႈၶႃႈၼႃႈ။ ၶႃႈႁဝ်းၵေႃႈပႆႇႁၼ်ၵဵင်းၶမ်း။ ၵွပ်ႈၼၼ်လႄႈ ဢၼ်ပီႈၼွင်ႉမိူင်းၵိုင်ႁဝ်းၶဝ် လႆႈဢဝ်မႃးပွႆႇၸိူဝ်းၼၼ်ႉၼႆ သမ်ႉတေၵႂႃႇထၢမ်ႁႃလႄႈ တေၵႂႃႇဢဝ်တၢင်းၽိတ်းၶဝ်ၼၼ်ႉ ပႆႇထုၵ်ႇမႅၼ်ႈၶႃႈယဝ်ႉ။ လီလႆႈႁွင်ႉမႃးထၢမ်သေလီလီၵွၼ်ႇဝႃႈ သူႁဵတ်းသင် လွင်ႈတၢင်းၸိူဝ်းၼႆႉ ပဵၼ်ၸိူင်ႉႁိုဝ်လႄႈႁဵတ်း လွင်ႈတၢင်းၸိူဝ်းၼႆႉ တေလႆႈဢဝ်ငိုၼ်းမၢပ်ႇမႆၸႂ်သွၼ်ၼၼ်ႉ ၸိူင်ႉႁိုဝ်။ ဢၼ်ၼႆႉၶႃႈဢေႃႈ လီလႆႈႁဵတ်း။ ဢမ်ႇလူဝ်ႇလႆႈၸႂ်ႉဢႃႇၼႃႇ မိူၼ်ၸိူင်ႉၼင်ႇ ဢၢႆႈလွႆၶေႃ ဢွၵ်ႇမႃးလၢတ်ႈၶၢဝ်ႇၼၼ်ႉၶႃႈ။ လူဝ်ႇလႆႈၸွႆႈၵၼ်ၺွပ်းတူဝ်ၶဝ်ဢိူဝ်ႈ၊ လူဝ်ႇလႆႈၸွႆႈႁႃတူဝ်ၶဝ်ဢိူဝ်ႈ ဢၼ်ဝႃႈၼၼ်ႉ မၼ်းၽိတ်းယဝ်ႉၶႃႈ။ ၵွပ်ႈပိူဝ်ႈသင်လႄႈၼႆ ႁဝ်းၵူၼ်းမိူင်းၼၼ်ႉ ဢမ်ႇၶႂ်ႈၸႂ်ႉဢႃႇၼႃႇမိူၵ်ႈ ႁူၵ်ႉၶၢႆႉ မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်းဢၼ်ယၢမ်ႈႁဵတ်းမႃးၼၼ်ႉၼႆႉ ဢၼ်ၼႆႉႁဝ်းၶႃႈပွင်ႇၸႂ်ၶႃႈ။ ပေႃးႁဝ်းၶႃႈမႃးလၢတ်ႈၵႂႃႇလၢတ်ႈမႃးၵမ်းၼႆႉ တၢင်းၽိတ်းၼၼ်ႉၵေႃႈ သမ်ႉတေမႃးလူင်းတီႈႁဝ်းၶႃႈၶိုၼ်းၼႆ။ ၵူၼ်းယွင်ႇယႃႈၼႆႉ လၢတ်ႈၵႃႈဝႃႈၵႃႈပဵၼ်၊ မိူဝ်ႈၼႆႉလၢတ်ႈမဵဝ်းၼိုင်ႈ၊ မိူဝ်ႈၽုၵ်ႈလၢတ်ႈထႅင်ႈမဵဝ်းၼိုင်ႈ၊ မိူဝ်ႈၼႆႉႁဵတ်းမဵဝ်းၼိုင်ႈ၊ မိူဝ်ႈႁိုဝ်းႁဵတ်းထႅင်ႈမဵဝ်းၼိုင်ႈ။ ၵူၼ်းၵိၼ်ယႃႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၶႃႈၼႃႈ။ ဢၼ်ဝႃႈ ႁႅင်းၸၢႆးဝၼ်း တွပ်ႇဢၢႆႈလွႆၶေႃတိၵ်းတိၵ်းလႃႈ ၵူဝ်သုမ်းၶၢဝ်းယၢမ်းႁႃႉၼႆ ပေႃးဢမ်ႇတွပ်ႇလႃးလႃးၵေႃႈ မၼ်းသမ်ႉမိူၼ်ၸိူင်ႉၼင်ႇဝႃႈ ႁဝ်းတေပၼ်မၼ်းႁဝ်ႇႁွၼ် လွင်ႈဢမ်ႇၸႂ်ႈဢမ်ႇၸိုဝ်ႈၼၼ်ႉၼႆႉ မၼ်းၶႂၢင်ႁူၶႂၢင်တႃၼႃႇၶႃႈ။ ပီႈၼွင်ႉႁဝ်းၶဝ် သမ်ႉဢဝ်သူင်ႇမႃးပၼ်ၶၢဝ်ႇၸၢႆးဝၼ်းတိၵ်းတိၵ်းၶႃႈၼေႃႈ။ ဢၼ်ၼႆႉၶႃႈၼႃႈ ၵွပ်ႈပိူဝ်ႈၼၼ်လႄႈ မၼ်းယူႇၼိူဝ်ႁူဝ်တႆးႁဝ်းၶႃႈၵူႈၵေႃႉ ဢၼ်ဝႃႈၼၼ်ႉၸႂ်ႈဢေႃႈ။ ယူႇႁူဝ်ၼိူဝ်တႆးၵူႈၵေႃႉ။ ၵူၺ်းၵႃႈ မုၵ်ႉၸုမ်းဢၼ်ႁဵတ်းၵႂႃႇၼၼ်ႉ သမ်ႉဢမ်ႇလႆႈယူႇဝႆႉၼိူဝ်ႁူဝ်ၶဝ်ႁႃႉ၊ ဢမ်ႇလူဝ်ႇလႆႈၵႂႃႇသွၵ်ႈၸုင်ၸၢမ်းတူၺ်းႁႃႉ ဝႃႈပဵၼ်တီႈလႂ်၊ သမ်ႉဝႃႈပဵၼ်ၼႂ်းမိူင်းတႆးပွတ်းၸၢၼ်း။ ၼႂ်းမိူင်းတႆးပွတ်းၸၢၼ်းၼႆႉ ပဵၼ်တီႈလႂ်တႄႉတႄႉ သမ်ႉပႆႇႁူႉတီႈပွင်ႇမၼ်းဝႃႈ၊ သမ်ႉဝႃႈ ၵဵင်းၶမ်းၼႆႉ ယူႇၼႂ်းၼႃႈတီႈ RCSS ဢၼ်ဝႃႈၼၼ်ႉ ၸႂ်ႈယဝ်ႉ။ ၵူၺ်းၵႃႈဝႃႈ ဢၼ်တီႈပဵၼ်ၼႆႉ ဢမ်ႇၸႂ်ႈၵဵင်းၶမ်း၊ ပဵၼ်ၼႂ်းၸႄႈဝဵင်းမိူင်းၵိုင်။ ပေႃးမႂ်းၶႂ်ႈႁူႉလွင်ႈတႅတ်ႈတေႃးမၼ်းၼႃႈ ဢၢႆႈလွႆၶေႃ ၵဝ်တင်းမႂ်း မၼ်းၵေႃႈႁၢင်ႇၵၼ်ၽႃႉလႄႈလိၼ်ၵေႃႈ ၵႂႃႇႁဵတ်းၽဵတ်ႉပွမ်ႁႂ်ႈၵမ်းလႃႇၵေႃႉၼၼ်ႉ၊ ၵႂႃႇႁဵတ်းလႃႇၵေႃႉၼႆႉ၊ ၵမ်းၵႂႃႇႁဵတ်းတိၵ်ႉတွၵ်ႉပွမ်ႁႂ်ႈလႃႇၵေႃႉၼၼ်ႉ လႃႇၵေႃႉၼႆႉ ၼႃႈ။ ယႃႇပေႁဵတ်းႁႂ်ႈ ၵႅင်ႈတၢင်းၵႅၵ်ႈၵၼ်ပႅတ်ႈၽွင်ႈလႃႈၼႃႈ။ မိူဝ်ႈမႂ်းၵႂႃႇၶၢမ်ႇၸင်း ၵႂႃႇၶၢမ်ႇမုၼ်ၸဝ်ႈႁူဝ်မႂ်းလွၵ်ႇတွၵ်ႇ ဢွင်ႈပေႃးၼႆ ဢၢႆႈလႃႉၵဝ်ၼၼ်ႉၼႃႇ မႂ်းၶၢမ်ႇသိၼ်ဝႃႈႁိုဝ်ဢေႈ။ ဢၼ်ၼႆႉဢေႃႈ ပေႃးႁဝ်းၶႃႈမႃးလၢတ်ႈလွင်ႈတႄႉတႄႉၼႆသမ်ႉ ဢဝ်ၸိုဝ်ႈသဵင်ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ၵႂႃႇသႂ်ႇႁၢႆႉပၢႆသီ ၵႂႃႇႁႃထၢင်ႇထိူမ်ၵူၼ်းမိူင်း တီႈၼိုင်ႈယဝ်ႉတီႈၼိုင်ႈ ႁဵတ်းၼႆယူႇၶိုၵ်ႉၶိုၵ်ႉယႂ်ႇယႂ်ႇၼႆႉ။ ၵၢၼ်တႆးၼႆႉ မႂ်းဢမ်ႇႁဵတ်း၊ ၵူၺ်းၵႃႈ မႂ်းသမ်ႉမိူၵ်ႈတေႃႇတႆးၼၼ်ႉ မၼ်းပွင်ႇဝႃႈသင်၊ မၼ်းပွင်ႇဝႃႈသင်။ ပေႃးဝႃႈမႂ်းႁဵတ်းၵၢၼ်တႆး ဢမ်ႇမိူၵ်ႈတေႃႇတႆးၼၼ်ႉ ပိူၼ်ႈလီယုၵ်ႉယွင်ႈမႂ်း။ မႂ်းၵႂႃႇလၢႆႉသူတ်းတူၺ်းလူး မိူင်းတႆးပွတ်းႁွင်ႇပဵၼ်ၸိူင်ႉႁိုဝ် မိူင်းတႆးပွတ်းၸၢၼ်းပဵၼ်ၸိူင်ႉႁိုဝ် မႂ်းၼင်ႈႁႂ်ႈလၢႆႉသူတ်း မႂ်းဢၢၼ်ႇၶွမ်းမႅၼ်ႉၵူႈဢၼ်လူး ပိူၼ်ႈပၼ်တၢင်းႁၼ်ထိုင်မႂ်းၸိူင်ႉႁိုဝ်။ မႂ်းလိူၵ်ႈဢၢၼ်ႇဢဝ် ဢၢႆႈငိူဝ်ႈဢၢႆႈငႃႉ ဢၼ်ဢမ်ႇတဵမ်ပျႃးၼၼ်ႉၼႆ သွင်သၢမ်ၵေႃႉ ႁႂ်ႈမႂ်းဝႃႈ ပိူၼ်ႈပၼ်ၵမ်ႉထႅမ်ပၼ်ႁႅင်းမႂ်းယူႇတိၵ်းတိၵ်းၼၼ်ႉ။ မႂ်းဝၢႆႇၼႃႈတူၺ်းၵႆၵႆဢိတ်းၼိုင်ႈ၊ မႂ်းမိုၼ်းတႃၵႂၢင်ႈၵႂၢင်ႈဢိတ်းၼိုင်ႈ၊ မႂ်းဢဝ်လဵၵ်းၸီးတွၵ်ႇႁူမႂ်းဢိတ်းၼိုင်ႈၼႃႈ။ တေလၢတ်ႈၼႄ ၼႂ်းဝၼ်းမိူဝ်ႈၼႆႉ မၼ်းပႆႇထိူင်းႁိုဝ် မၼ်းပႆႇသၢႆ ဢၼ်ပိူၼ်ႈဝႃႈၼၼ်ႉၼႃႇ။ ပေႃးမႂ်းၶႂ်ႈပိၼ်ႇပႆႇလႅၵ်ႈလၢႆႈ တၢင်းႁူႉတၢင်းဝူၼ်ႉတၢင်းၸဵၼ်းၸႃးမႂ်း ဢဝ်လွင်ႈထုၵ်ႇမႅၼ်ႈဢွၵ်ႇမႃးလၢတ်ႈၽွင်ႈ။ မႂ်းမိူဝ်းလႅၼ်ၵိၼ်ၶဝ်ႈၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးမႃးၵႃႈႁိုဝ်၊ ပေႃးမႂ်းတေလၢတ်ႈလွင်ႈတႄႉလႄႈ ႁဵတ်းသင်လႄႈ SSPP ၶဝ်တေဢမ်ႇထွမ်ႇၵႂၢမ်းမႂ်းလႃႇ။ ပေႃးႁဝ်းဝႃႈၼႆၼိုင်ႈ ဢမ်ႇၸႂ်ႈဝႃႈ ထၢင်ႇလဵၵ်ႉၵူၼ်းၼႂ်းၸုမ်းၶူဝ်းၶဵဝ်ၵူႈၵေႃႉၶႃႈ။ ထၢင်ႇလဵၵ်ႉၵူၼ်းဢၼ်ဢမ်ႇမီးဢွၵ်းဢေႃလႄႈ ပၢႆးပိၺ်ႇၺႃႇ ဢၼ်မႃးႁႃလႃႇႁႃဝႃႈ ႁႃသႄႉပိူၼ်ႈလႄႈ ဢမ်ႇႁတ်းသႂ်ႇၼႃႈတူဝ်ၸဝ်ႈၵဝ်ႇၼၼ်ႉၼႃႇ ၼႃႇ။ ဝူၼ်ႉဝႃႈ မီးတူဝ်ၸဝ်ႈၵဝ်ႇၵူၺ်းၼႆ မေႃလႃႇပိူၼ်ႈ၊ မီးတူဝ်ၸဝ်ႈၵဝ်ႇၵူၺ်းၼႆ မေႃထတ်းသၢင်လိူဝ်ပိူၼ်ႈ၊ မီးတူဝ်ၸဝ်ႈၵဝ်ႇၵူၺ်းၼႆ ၵတ်ႉၶႅၼ်ႇလိူဝ်ပိူၼ်ႈ ဢမ်ႇၸႂ်ႈၶႃႈ။ ပိူၼ်ႈဢမ်ႇႁဵတ်းဢေႃႈ၊ ဢမ်ႇၸႂ်ႈဝႃႈပိူၼ်ႈမီးဢွၵ်းဢေႃ၊ ပိူၼ်ႈဢမ်ႇၶႂ်ႈႁဵတ်းႁၢႆႉတေႃႇၶိူဝ်း၊ ယဝ်ႉၵေႃႈ ပိူၼ်ႈၶႂ်ႈႁဵတ်းႁၢႆႉတေႃႇၸိူဝ်ႉၶိူဝ်း၊ ပိူၼ်ႈဢမ်ႇၶႂ်ႈၽၢၼ်ႇၽိတ်းၶိူဝ်းတူဝ်ၸဝ်ႈၵဝ်ႇလႄႈ ပိူၼ်ႈဢမ်ႇႁဵတ်းၵူၺ်းၼႃႇ။ ၼႂ်းဝၼ်းမိူဝ်ႈၼႆႉ ၽၢၵ်ႇဝႆႉႁႂ်ႈဝူၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃဝႃႈ တၢင်းၽိတ်းၼႆႉ ပိူၼ်ႈဝႆႉပၼ်တႃႇတႆး ပိူၼ်ႈဝႆႉပၼ်တႃႇတႆးဝႃႈ တၢင်ႇႁူဝ်တႆး ပိူၼ်ႈၼႄးတႆးၵူႈၵေႃႉ ဢၼ်ဝႃႈၼၼ်ႉ။ ပေႃးပိူၼ်ႈၼႄးတႆးၵူႈၵေႃႉ ဢၼ်သူႁဵတ်းမိူၵ်ႈၵႂႃႇၼၼ်ႉသမ်ႉ ဢၼ်သူႁဵတ်းမိူၵ်ႈၵႂႃႇၼၼ်ႉသမ်ႉ ဢမ်ႇဝူၼ်ႉယဝ်ႉလႃႇ။ ဢၼ်သူသင်ႇလူင်းၼႂ်းၼႃႈတီႈၼၼ်ႉ သူသမ်ႉဢမ်ႇတူၺ်းၶိုၼ်းယဝ်ႉလႃႇ။ ပေႃးပဵၼ်တၢင်းၽိတ်းမႃး ႁႃတၢင်းဢွၵ်ႇဢမ်ႇလႆႈ သမ်ႉဝႃႈ ႁဝ်းၵူၼ်းမိူင်းဢိူဝ်ႈ ႁဝ်းတပ်ႉသိုၵ်းတႆးဢိူဝ်ႈ ႁဝ်းၵူၼ်းတႆးၵူႈၵေႃႉ လူဝ်ႇလႆႈၸွႆႈၵၼ်ၵႄႈလိတ်ႈ။ မိူဝ်ႈပိူၼ်ႈတုၵ်းယွၼ်းႁႂ်ႈသူပဵၼ်ၵူၼ်းလီ ဢမ်ႇႁဵတ်းသင် ဢမ်ႇထွမ်ႇၵႂၢမ်းလႃႇ။ ပေႃးမီးတၢင်းၽိတ်းမႃး တႃႇတေဢဝ်ဢယေးၵူၺ်း သမ်ႉပႆႇဢမ်ႇႁတ်းထႅင်ႈၼႆ တေႁဵတ်းသိုၵ်းႁႂ်ႈၵမ်ၵွင်ႈ တေႃႇၽႂ်ၶႃႈၼၼ်ႉ။ ဢၼ်ၼႆႉၶႃႈၼႆႉ ၶႃႈၵေႃႈၶႂ်ႈႁူႉၵႄႈ။ ၼႃႇ ပေႃးပိူၼ်ႈဝႃႈ သမ်ႉဝႃႈပိူၼ်ႈဝႃႈ ပေႃးပိူၼ်ႈသႄႉ ဝႃႈပိူၼ်ႈသႄႉ လွင်ႈတႄႉဢၼ်ဝႃႈၼႆႉ ႁဝ်းလၢတ်ႈဢွၵ်ႇမႃးၼမ်ၼမ်ၵေႃႈလီဢႃႈ။ ၵူၺ်းၵႃႈဝႃႈ ဢၢႆႈလွႆၶေႃၼႆႉ မၼ်းဝႃႈမၼ်းယူႇၼႂ်းပိုၼ်ႉတီႈ မႃးတူၺ်းၼႂ်းပိုၼ်ႉတီႈလႄႈ ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ပိုၼ်ႉတီႈဢၼ်မႂ်းယူႇၼၼ်ႉ တႃမႂ်းဝွတ်ႈၼႆႉ တႃမႂ်းမီးမွၼ်းၼႆႉ လၢတ်ႈလွင်ႈတႄႉၽွင်ႈလေႃႈ။ ၸႂ်ႈႁႃႉ၊ လၢတ်ႈလွင်ႈတႄႉၽွင်ႈလေႃႈ။ လပ်းႁူလပ်းတႃ လၢတ်ႈႁႂ်ႈၵိၼ်ယႃႈမႃႉဝၼ်းႁႃႈ ပိူၼ်ႈၵိၼ် 5 မဵတ်ႉ မႂ်းၵိၼ် 50 မဵတ်ႉ ဢၼ်ဝၢင်းယူႇ မႂ်းၼႆႉ တူၺ်းလၢႆးမၼ်းတႄႉၼေႃႈ။ ပေႃးတၢင်းၽိတ်းမႃး ၶႄႉၶႆႈဢမ်ႇလႆႈဝႃႈ SSA ႁဝ်းဢိူဝ်ႈ SSA ႁဝ်းဢိူဝ်ႈ။ ၵေႃႈၶႂ်ႈၶူၼ်ၼႃႈမၼ်းၼႃႇ။ ၵူၼ်းၸိူင်ႉၼႆၵေႃႈ ဢဝ်ၵႂႃႇႁဵတ်းၽူႈၶၢၼ်ပၢၵ်ႇ ၼႂ်းမုၵ်ႉၸုမ်းၼႆႉ လဵင်ႉၶဝ်ႈသုမ်းၶဝ်ႈ လဵင်ႉငိုၼ်းသုမ်းငိုၼ်းၵူၺ်းဢႃႈ။ လူဝ်ႇ ၼႃႇ ၶၢၼ်ႉလၢတ်ႈတႄႉဢႃႈ။ ၵမ်းဝႃႈ ၶၢဝ်းယၢမ်းၼၼ်ႉဢိူဝ်ႈ ပေႃးမၢၵ်ႇတႅၵ်ႇၵေႃႈ ၶၢဝ်းယၢမ်းၼႆႉဢိူဝ်ႈ ၶၢဝ်းယၢမ်းၼၼ်ႉဢိူဝ်ႈ။ ပေႃးႁဵတ်းၽိတ်းၵေႃႈ သမ်ႉဝႃႈပဵၼ်ၼႂ်းၼႃႈတီႈ RCSS သမ်ႉဝႃႈၼႆတိၵ်းတိၵ်း။ တၢင်းၽိတ်းၼၼ်ႉ တိုၼ်းတေဢမ်ႇယွမ်းႁပ်ႉၶဝ်ႈမုၵ်ႉၸုမ်းတူဝ်ၸဝ်ႈၵဝ်ႇ။ ၵူၺ်းၵႃႈ ၵူၼ်းတင်းၼမ်ၼၼ်ႉ တႃဢမ်ႇလႆႈဝွတ်ႈၼႃႇ။ ပၢႆးဝူၼ်ႉၵူၼ်းတင်းၼမ်ၼၼ်ႉ ၵွပ်ႈသင်ဢႃႈ ပိူၼ်ႈဢမ်ႇႁတ်းလၢတ်ႈလွင်ႈတႄႉလႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈၵူဝ်တၢႆဢႃႈ ၼႃႇ။ ၶဝ်ႈပၢင်တိုၵ်းတႄႉ ၶဝ်ႈပၢင်တိုၵ်းတႄႉၵေႃႈ ၵႃႈလႆႈငႅၼ်းဢဝ်ဝႆႉၵေႃႈ ၼႂ်းသၢင်ႈႁိုဝ်လႃႇ။ တၢင်းၵျွၵ်ႉၵူၼ်ႇတေႃႇၼႆႉတႄႉ ၵမ်းၵမ်းပိူၼ်ႈသွႆ ၵမ်းၵေႃႉသွင်ၵေႃႉ ၵမ်းၵဝ်ႈၵေႃႉ 10 ၵေႃႉ ပိူၼ်ႈသွႆတိၵ်းတိၵ်း ၵမ်းၼႆႉၵမ်း ပေႃးပိူၼ်ႈသွႆယဝ်ႉ ၵမ်းၼႆႉၶိုၼ်းမႃး ၼႄသႂ်ႇၸုမ်း RCSS လွၵ်းလၢႆးပၢႆးဝူၼ်ႉၸိူဝ်းၼႆႉ ဢမ်ႇၶိုတ်းတၼ်းပိူၼ်ႈလႆႈႁႃႉဢေႈ။ ပဵၼ်ၽူႈဢွၼ်ႁူဝ်ၼိုင်ႈၵေႃႉၼႆႉ တေလႆႈပၼ်ပိူၼ်ႈ လႃႇလဵၼ်ႈ သႄႉလဵၼ်ႈ ႁဵတ်းၸိူင်ႉၼၼ်ၵူၺ်း ဢမ်ႇလူဝ်ႇလႆႈမူၼ်ႉမႄးသင်ယဝ်ႉႁႃႉဢေႈၼႆ ၶိုၼ်းဝူၼ်ႉတူၺ်းၶႃႈၼႃႇ။ ဢၼ်ၼၼ်ႉၵေႃႈ တေဢၢင်ႈဢဝ်မႃးတီႈငဝ်းလႅင်းႁုၼ်ႈမႂ်ႇၼႆၶႃႈၼေႃႈ။ တေဢၢင်ႈဢဝ်မႃးတီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းၶၢဝ်ႇဢၼ်ၼႆႉၶႃႈ။ ပဵၼ်ဢီႈသင်ဢမ်ႇႁူႉၼေႃႈ။ ဢၢႆႈလွႆၶေႃၵိၼ်ၼမ်ၼႃႇလႄႈ ၶွႆဢၢႆႈလွႆၶေႃဢမ်ႇႁူႉ ႁၢဝ်ႁိူမ်ႁိူမ်တိၵ်းတိၵ်း။ သိုၵ်းမၢၼ်ႈၶတ်းၸႂ်ယုၵ်ႉမုၼ်း ၶိူင်ႈၵွင်ႈၵၢင်ႇ ၶိူင်ႈၸႂ်ႉတိုဝ်းသိုၵ်းၶဝ် ဝၼ်းထီႉ 27 4 လိူၼ် ပီ 2025 မွၵ်ႇၵႄႈထိူၼ်ႇ ၵွပ်ႈပိူဝ်ႈဝႃႈ ၶိူင်ႈယိပ်းၵွင်ႈၵၢင်ႇလႄႈ ၶိူင်ႈယိပ်းသိုၵ်း တေၸႂ်ႉတိုဝ်းၼႂ်းပၢင်တိုၵ်းလႄႈ ၼင်ႇႁိုဝ်သမ်ႉပေႃးတေမီးၼမ်ႉၵတ်ႉၶိုၵ်ႉတွၼ်းလႄႈ မီးၼမ်ႉၵတ်ႉၸၼ်ႉသုင်ၵႂႃႇၼၼ်ႉ တေလႆႈၶတ်းၸႂ်ၵူႈပၢႆးပၢႆးၼႆ ၸုမ်းသိုၵ်းမၢၼ်ႈလူင်ပွင်ၸိုင်ႈ မိၼ်းဢွင်ႇလၢႆႇ ၽူႈၼမ်းၶွင်ႇသီႇသိုၵ်းမၢၼ်ႈ လၢတ်ႈၵႂႃႇၼင်ႇၼႆ။ လၢတ်ႈၶေႃႈၵႂၢမ်းၼႆႉ တၢမ်တူဝ်ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ မိၼ်းဢွင်ႇလၢႆႇ လၢတ်ႈၼႄတီႈၽွင်းၶဝ်ၵႂႃႇႁူမ်ႈပၢင်ၵႅဝ်ႈ ဝၼ်းၸုမ်းႁဵတ်းဢွၵ်ႇ ဝၼ်းၸုမ်းႁဵတ်းဢွၵ်ႇ ၶူဝ်းၶွင်ၵႅတ်ႇၶႄ ၶွပ်ႈၶူပ်ႇတဵမ် 75 ပီ ဢၼ်ၸတ်းႁဵတ်းတီႈ ၼႃႈလိၼ်ငဝ်ႈငုၼ်း ၵႅတ်ႇၶႄ ဝဵင်းၼေႇပျီႇတေႃႇ မိူဝ်ႈၼႂ်းဝၼ်းထီႉ 26 ဝၼ်းထီႉ 26 4 လိူၼ် ပီ 2025 တွၼ်ႈယၢမ်းၵၢင်ၼႂ်ၼၼ်ႉၼႆယဝ်ႉ။ ၵဵဝ်ႇၵပ်း ၵၢၼ်ႁဵတ်းဢွၵ်ႇ ၶိူင်ႈယိပ်း သိုၵ်းမိူင်းမၢၼ်ႈၼႆႉ မိူဝ်ႈပၢၼ် ဢုင်းပွင်ႇ ဝၢႆးလင်ပၼ် ၸဝ်ႈၾႃႉမိၼ်းတုင်း မိၼ်းတယႃးၵီးၼၼ်ႉ လႆႈၶတ်းၸႂ် တင်ႈႁူင်းၸၢၵ်ႈ ႁဵတ်းဢွၵ်ႇၶိူင်ႈယိပ်း လၢၵ်ႈၼၢၵ်ႈသိုၵ်း ပႃးၸဵမ်ႁူင်းၸၢၵ်ႈ ႁဵတ်းဢွၵ်ႇငိုၼ်း တႅင်ၵႃ ႁူင်းၸၢၵ်ႈႁဵတ်းဢွၵ်ႇၽႃႈ ႁူင်းၸၢၵ်ႈဢိတ်ႇၶဝ်ႈသၢၼ် ႁူင်းၸၢၵ်ႈႁဵတ်းဢွၵ်ႇမႄးၼႄ လႄႈ ႁူင်းၵၢၼ်ႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ ၵွင်ႈဢမျွၵ်ႉလူင် မၢၵ်ႇဢွၼ်ႇလႄႈ ႁဵတ်းၵၢၼ်ၸၢမ်းတူၺ်းမၢၵ်ႇတႅတ်ႇ တႂ်ႈၼမ်ႉ ၸဵမ်ၸိူဝ်းၼႆႉယူႇယဝ်ႉ။ ၸုမ်းႁဵတ်းဢွၵ်ႇၶူဝ်းၶွင် ၽၢႆႇၵႅတ်ႇၶႄၵေႃႈ ပဵၼ်ဢၼ်လမ်ႇလွင်ႈ တွၼ်ႈတႃႇၼႂ်းၵၢၼ်ၵေႃႇသၢင်ႈ ႁုၼ်ႇႁၢင်ႈၽြႃးလူင် မႃႇရဝိၸႃႇယ ဢၼ်ဢဝ်မၢၵ်ႇႁိၼ်ႁဵတ်းဝႆႉ ဢၼ်ယႂ်ႇသေပိူၼ်ႈ ၼႂ်းလုမ်ႈၾႃႉ ဢၼ်လႆႈတႄႇၶႅၵ်ႇႁဵတ်းမိူဝ်ႈပီ 2023 ၼၼ်ႉဝႆႉ ၼႆယဝ်ႉ။ ၵွပ်ႈၼၼ် ၸိုင်ႈမိူင်းႁူမ်ႈတုမ် ဢဝ်ၸုမ်းၶူး လႄႈ သူးယုၵ်ႉယွင်ႈၵုင်ႇမုၼ် ၽူႈမီးပုၼ်ႈၽွၼ်း ပုၼ်ႈတႃႇၸိုင်ႈမိူင်းလႄႈ ၵၢၼ်သိုၵ်း ၼႂ်းၼႃႈၵၢၼ်ၽႂ်မၼ်း ၼႂ်းၽူႈမီးၸၼ်ႉၵူၼ်းသိုၵ်း ၽူႈႁၢပ်ႇၵၢၼ် ၸိူဝ်းလႆႈႁၢပ်ႇၵၢၼ် ၼႂ်းတပ်ႉႁဵတ်းဢွၵ်ႇ ၶူဝ်းၶွင်ၽၢႆႇၵႅတ်ႇၶႄ ဢၼ်လႆႈႁပ်ႉၸုပ်ႈၶူး လႄႈ သူးၵုင်ႇမုၼ်ၼၼ်ႉ မီးၵႂႃႇ 513 ၵေႃႉ လႆႈႁၼ်ႁွင်ႈၵၢၼ်ပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈဢွၵ်ႇဝႆႉ မီးၼင်ႇၼႆ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႆႈပိုၼ်ၽၢဝ်ႇ သိုပ်ႇယိုတ်းၶၢဝ်းယၢမ်း ၵၢၼ်ၵိုတ်းတိုၵ်းၶဝ်ထႅင်ႈ တႄႇဢဝ်ၼႂ်းဝၼ်းထီႉ 24 4 လိူၼ် တေႃႇထိုင်ၼႂ်းဝၼ်းထီႉ 30 4 လိူၼ်ၼႆႉသေ သိုပ်ႇထူဝ်းသိုၵ်း တၢင်းၼႃႈလိၼ် လႄႈ ဢဝ်ႁိူဝ်းမိၼ်ပွႆႇမၢၵ်ႇတိုၵ်း တေႃႇၼႂ်းၼႃႈလိၼ် ဢၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၶဝ် ၵုမ်းၵမ်ဝႆႉၼၼ်ႉ ဢမ်ႇထၢတ်ႇဢမ်ႇဝၢႆးၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ ပဵၼ်ၸိူင်ႉၶႃႈ ဢၼ်တီႈမိူင်းတႆးပွတ်းႁွင်ႇ လွႆ ၶၢင် တဵမ်တူဝ်ပႂ်ႉႁပ်ႉ ဝူတ်ႈႁပ်ႉၵၢမ်ႇလႆႈၶႃႈ။ ပီႈၼွင်ႉတႆး ဢၼ်ယူႇဝႆႉၼႂ်းၼႃႈတီႈၶဝ်ၸိူဝ်းၼႆႉၼႆ သတိတူဝ်ဝႆႉလီလီၶႃႈ။ လွင်ႈတၢင်းၸိူဝ်းၼႆႉ တိုၼ်းတေၺႃးၵိၼ်ဢမ်ႇႁၢင်ႉၶႃႈ။ ဢၼ်ၼႆႉၵေႃႈ တေဢဝ်ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉထႅင်ႈ ႁူဝ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် လွင်ႈပိူၼ်ႈပိၼ်ႈပႅတ်ႈမေႃႈၶဝ်ႈၸုမ်းမိူၵ်ႈလိူင်ႇၼႆၶႃႈ။ ပိူၼ်ႈပိၼ်ႈပႅတ်ႈမေႃႈၶဝ်ႈၸုမ်းမိူၵ်ႈလိူင်ႇၼႆၶႃႈၼေႃႈ။ ဢၼ်ၼႆႉၼေႃႈ ၸဝ်ႈၼႃႈတီႈသိုၵ်းထႆး တီႉၺွပ်းလႆႈယႃႈဢၢႆႉ 32 ထူင် ႁိမ်းလႅၼ်လိၼ် ၼႂ်းၸႄႈဝဵင်းၵဵင်းလၢဝ်။ ဝၼ်းထီႉ 27 4 လိူၼ် ပီ 2025 ၶိူဝ်းလိူၼ် ၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈ ၵႃးပိၵ်ႉဢပ်ႉ ဢၼ်တေႃႉတၢင်ႇယႃႈမႃး ယႃႈဢၢႆႉ 32 ထူင် ၼႂ်းဝၢၼ်ႈဢရုၼူဝ်းထႆး ဢိူင်ႇမိူင်းၼႃႉ ၵွၼ်ႇတေႁေႃႈၵႃးၶဝ်ႈၵႂႃႇ ၼႂ်းပိုၼ်ႉတီႈ ဢိူင်ႇပိင်ႇၶူင် ၸႄႈဝဵင်းၵဵင်းလၢဝ် မိူင်းထႆးပွတ်းၼိူဝ်ၼၼ်ႉၼႆယဝ်ႉ ၼႆ သိုဝ်ႇၶၢဝ်ႇထႆး ဢွၵ်ႇဝႆႉၼင်ႇၼႆ။ မိူဝ်ႈဝၼ်းထီႉ 25 4 လိူၼ် ပီ 2025 ပီ 2025 ယၢမ်းၵၢင်ၼႂ်ၸဝ်ႉ မွၵ်ႈ 4 မူင်းၼၼ်ႉ ပလိၵ်ႈၽၢႆႇၽဵဝ်ႈမူၺ်ႉယႃႈမဝ်းၵမ် လႄႈ သိုၵ်းထႆး လႆႈႁပ်ႉၶေႃႈမုၼ်းၶၢဝ်ႇ တီႈၽူႈပၼ်ၶၢဝ်ႇ မီးၵႃးၸုမ်းတေႃႉသူင်ႇယႃႈမဝ်းၵမ် ဢၼ်လုၵ်ႉတီႈ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ မႃးသူင်ႇပၼ်တီႈ ၸုမ်းၵဵဝ်ႇၶွင်ႈၼႂ်းပိုၼ်ႉတီႈ တွၼ်ႈမိူင်းၼႆသေ ၸင်ႇလိုပ်ႈလမ်း ၵႃးပိၵ်ႉဢပ်ႉ သီမုၼ်ႇတဝ်ႇၼၼ်ႉၵႂႃႇ ၼႆယူႇယဝ်ႉ။ ၵွၼ်ႇၸဝ်ႈၼႃႈတီႈၶဝ် ပႂ်ႉၵူတ်ႇထတ်း တီႉၺွပ်းၼၼ်ႉ ၸဝ်ႈၼႃႈတီႈၶဝ် လႆႈႁၼ်ၵႃးပိၵ်ႉဢပ်ႉ မိူဝ်ႈယၢမ်းၵၢင်ၼႂ် မွၵ်ႈ 3 မူင်းၼၼ်ႉ ႁေႃႈမုင်ႈၼႃႈၶဝ်ႈၵႂႃႇ ၼႂ်း ဝၢၼ်ႈဢရုၼူဝ်းထႆး ၸႄႈဝဵင်းၵဵင်းလၢဝ်။ ဝၢႆးၼၼ်ႉ ၵႃးပိၵ်ႉဢပ်ႉၼၼ်ႉ လႆႈႁေႃႈဢွၵ်ႇဝၢၼ်ႈၵႂႃႇသေ မီးၵူၼ်းၸၢႆးထႅင်ႈသွင်ၵေႃႉ မီးၵူၼ်းၸၢႆးထႅင်ႈသွင်ၵေႃႉၼိုင်ႈ ဢေႃႈ ယွၼ်းၼွမ်းၶႃႈ မီးၵူၼ်းၸၢႆးထႅင်ႈၵေႃႉၼိုင်ႈ ၶီႇလူတ်ႉၶိူင်ႈၼမ်းၼႃႈမႃး ၽွင်းၸဝ်ႈၼႃႈတီႈၶဝ် ႁၢင်ႈႁႅၼ်းၶိူင်ႈၵူတ်ႇထတ်းယူႇၼၼ်ႉ လႆႈထုၵ်ႇႁႄႉၵိုတ်းလႆႈ တီႈႁိမ်းသဵၼ်ႈတၢင်းၶဝ်ႈမိူင်း ဝၢၼ်ႈပၼ်းႁူၺ်ႈ သၶၢၼ်း ဢိူင်ႇပိင်ႇၶူင် ၸႄႈဝဵင်းၵဵင်းလၢဝ်ၼၼ်ႉသေ တီႉယွပ်းလႆႈ ၽူႈၸၢႆးၵူၼ်းႁေႃႈၵႃးၼၼ်ႉ ၼိုင်ႈၵေႃႉ ၵူၼ်းၼႃးဝၢႆ ၸႄႈဝဵင်းၵဵင်းလၢဝ် ဢၼ်ပဵၼ်ၵူၼ်းႁေႃႈလူတ်ႉၶိူင်ႈ ၼမ်းတၢင်း ၼႄတၢင်းၼၼ်ႉတႄႉ ပဵၼ်ၽူႈၸၢႆး ဢႃႇသၢၵ်ႈ 27 ပီ ပဵၼ်ၵူၼ်းဝၢၼ်ႈၼွင်ၶႅမ် ၵဵင်းလၢဝ် ၼႆယူႇယဝ်ႉ။ ၽၢႆႇလင်ၵႃးပိၵ်ႉဢပ်ႉၼၼ်ႉ မီးယႃႈဢၢႆႉ ၼမ်ႉၶႅင် တႃႇ 32 ထူင် ၼမ်ႉၼၵ်း မွၵ်ႈ 60 ယွၼ်းၼွမ်းၶႃႈ 640 ၵီႇလူဝ်ႇၵရမ်ႇ မူၵ်းသိူင်ႇတေႃႉတၢင်ႇမႃးဝႆႉသေ ၸဝ်ႈၼႃႈတီႈၶဝ် လႆႈၵပ်းသိုပ်ႇၸဝ်ႈၼႃႈတီႈ ၽၢႆႇၵူတ်ႇထတ်း လၵ်းထၢၼ် ဝဵင်းၵဵင်းမႂ်ႇၶဝ် ႁႂ်ႈၵူတ်ႇထတ်း DNA လႄႈ ႁွႆးမိုဝ်း တႃႇၶႂၢၵ်ႈၵၢၼ်ၵူတ်ႇထတ်း တႆႈ ႁွႆးငိူၼ်ႈႁွႆး ၸွမ်းတီႉယွပ်းလႆႈ ၵူၼ်းထႅင်ႈၼိုင်ႈၵေႃႉသေ ၽူႈၵဵဝ်ႇၶွင်ႈလႄႈ ယႃႈမဝ်းၵမ် တင်းသဵင်ႈၼၼ်ႉ လႆႈသိုပ်ႇသူင်ႇၵႂႃႇတီႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ပိူဝ်ႈတႃႇဢဝ်လွင်ႈတၢင်း ၸွမ်းၼင်ႇမၢႆမီႈမိူင်းမီးၼၼ်ႉ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ ယိၼ်းလီယိၼ်းၸူမ်းၶႃႈ။ ၽဵဝ်ႈပႅတ်ႈတိၵ်းတိၵ်းၶႃႈလႃႈ လွင်ႈယႃႈမဝ်းၵမ်ၼႆႉ။ ၸုမ်းလႂ်ႁဵတ်းၵေႃႈ ႁႂ်ႈမၼ်းၸဵဝ်းမူၺ်ႉၸဵဝ်းၵွႆၶႃႈ။ ၸုမ်းလႂ်ဢဝ်တေႃႉသူင်ႇၶဝ်ႈမိူင်းပိူၼ်ႈၵေႃႈ ႁႂ်ႈမၼ်းၸဵဝ်းမူၺ်ႉၸဵဝ်းဝၢႆးၶႃႈ။ လွင်ႈတၢင်းၸိူဝ်းၼႆႉယဝ်ႉ ဢၼ်ႁဵတ်းႁႂ်ႈမိူင်းတႆးႁဝ်းၶႃႈ ဢမ်ႇသုတ်းဢမ်ႇသဵင်ႈ လွင်ႈယွၵ်ႇလွင်ႈၵႅၵ်ႇၸိူဝ်းၼႆႉ မၼ်းပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ တွၼ်ႈတႃႇတႆးႁဝ်းၶႃႈတႄႉတႄႉၼၼ်ႉၶႃႈၼႃႇ ၼေႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆယဝ်ႉၼႆ မၼ်းတေပဵၼ်လွင်ႈတၢင်းဢၼ်တီႈဝႃႈ ၽႂ်ႁူႉၽႂ်ႁၼ်လွင်ႈတၢင်းၸိူင်ႉႁိုဝ်ၼႆ။ ၵမ်းၼႆႉ ပေႃးပိူၼ်ႈၽဵဝ်ႈပႅတ်ႈ ယႃႈမဝ်းၵမ်ၶဝ်ၸိူင်ႉၼႆယဝ်ႉၼႆ ၵမ်းၼႆႉ တၢင်းတေႃးသၶဝ်ၼၼ်ႉ သမ်ႉတေၵႂႃႇပၢၼ်ႇၽိတ်းၸုမ်း RCSS ထႅင်ႈၶႃႈၼႆ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဵတ်းၸိူင်ႉႁိုဝ်လႄႈ ပိူၼ်ႈႁူႉလႃႇ၊ ႁဵတ်းႁိုဝ်လႄႈ ဢမ်ႇႁူႉၶႃႈလႃႇ။ ပိူၼ်ႈၵေႃႈႁူႉၵၼ်မူတ်းဢေႃႈ။ ၵူၺ်းၵႃႈ ၶဝ်ဝူၼ်ႉဝႃႈ ၶဝ်လႅတ်းလႄႈ မၼ်းၸင်ႇလႆႈပဵၼ်မႃးၸိူင်ႉၼႆၼႃႇ။ ၸုမ်းတေႃႉသူင်ႇယႃႈမဝ်းၵမ်ၼႆႉၵေႃႈ ပႃးၵူၼ်းၼႂ်းမုၵ်ႉၸုမ်း ဢၢႆႈမိူၵ်ႈၶဝ်လၢႆလၢႆၶႃႈၼႃႇ။ ဢၼ်ၼႆႉ တေပၼ်ဝႆႉၸိူင်ႉၼၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၵၢၼ် ၽဵတ်ႉၼႆၶႃႈၼေႃႈ ထႆးယႂ်ႇ သိူဝ်ႁႅင်ႇရၵ်ႉသၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇလိၵ်ႈထႆးဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇၼေႃႈ။ ตำรวจปราบปรามยาเสพติดที่ 30 ร่วมกับส่วนเกี่ยวข้องในจังหวัดท่าขี้เหล็ก รัฐฉานตะวันออกประเทศเมียนมา เข้าทำการตรวจค้นโกดังแห่งหนึ่งในหมู่บ้านเสือคำ ตำบลฮ่องลึก จังหวัดท่าขี้เหล็ก พบกระสอบต้องสงสัยหลากสีรวม 500 กระสอบ แต่ละกระสอบมีน้ำหนัก 25 กิโลกรัม 25 กิโลกรัม ภายในเป็นสาร ၶႃႈၾိၼ်ႇ လူမ်ႉၼမ်ႉၼၵ်း တင်းမူတ်း 12,500 ၵီႇလူဝ်ႇၵရမ်ႇ ၸမ်ၼူၼ်း 12.5 ตัน ระหว่างตรวจค้นได้จับกุมชาวพม่าหนึ่งคน ซึ่งเป็นคนขับรถบรรทุก ในการขนลำเลียงกระสอบบรรจุคาเฟอีน คาเฟอีน จากแหล่งพักมายังโกดังดังกล่าว และให้การซัดทอดผู้สั่งการ นายอ่อง จอเท ชาวบ้านตำบลเมืองพง มีโกดังอยู่ใกล้แม่น้ำโขง จึงขยายผลและรวบตัวได้ สอบเบื้องต้นทราบว่ายังมีผู้ร่วมขบวนการอีกสามคน เป็นสาวไทยใหญ่สัญชาติเมียนมา แต่ไม่พบตัว คาดกำลังหลบหนี ทราบชื่อ นายยอน ၼွမ်းၶႃႈ นายอ่อน นายจิง และนายแสง ทั้งสามคนอาศัยอยู่ในพื้นที่ตำบลเมืองพง สารทั้งหมดเตรียมส่งให้กลุ่มว้าแดง ปก ควบคุม 171 เพื่อทำการผลิตยาบ้าต่อไป หากถึงมือว้าแดง ชายแดนไทยมีการสกัดกั้นอย่างเข้มข้น ทำให้ต้องเปลี่ยนเข้าออกทางลาวแทน ပဵၼ်ၸိူင်ႉၶႃႈ ဢၼ်ၼႆႉၵေႃႈ တီႈၸႄႈဝဵင်းတႃႈၶီႈလဵၵ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇၸဝ်ႈၼႃႈတီႈၶဝ် လႆႈၵူတ်ႇ လႆႈထတ်းႁၼ် ဢၼ်တီႈပဵၼ်ၼမ်ႉယႃႈ တႃႇတေႁဵတ်း တူမ်ႈႁူင်းယႃႈ ႁုင်ယႃႈမႃႉ ယႃႈၽိၼ်ႇ ၵူႈသၢမ်သႅၼ်ပိူင်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တီႈဝၢၼ်ႈသိူဝ်ၶမ်း တီႈဝၢၼ်ႈႁွင်ႈလိုၵ်ႉ တႃႈၶီႈလဵၵ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၵႂႃႇတူတ်ႇၶူၼ်ႉ ႁူမ်ႈတင်းမူတ်းၼႆႉၶႃႈၼေႃႈ ၵသွပ်ႇလၢႆသီလၢႆမဵဝ်းၼႆႉၶႃႈ လႆႈၺွပ်းလႆႈတႃႇ 500 ထူင်ၵေႃႈၼႆႉၶႃႈၼေႃႈ။ ၼိုင်ႈထူင်သမ်ႉမီးယူႇ 25 ၸွႆႉၶႃႈၼေႃႈ။ 25 ၸွႆႉ ပေႃးပဵၼ်တၢင်းထႆး ပိူၼ်ႈၵေႃႈႁွင်ႉၵီႇလူဝ်ႇ 25 ၵီႇလူဝ်ႇၼၼ်ႉၼႃႇၼႃႇ။ ပေႃးတၢင်းတႆးႁဝ်းတႄႉ 1 ၵီႇလူဝ်ႇ သမ်ႉမီးႁူၵ်းၶၼ်ၵူၺ်း တူၵ်းၵႂႃႇၵႃႈႁိုဝ်မူႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၶိုၼ်းၵႂႃႇတူၺ်း ဢၼ်ၼၼ်ႉၵေႃႈ တေပဵၼ် မၢၼ်ႈလႄႈတႆး ပဵၼ်ၵေႃႉႁပ်ႉသူင်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ သူင်ႇၵႂႃႇတီႈ ထၢၼ် ဝႃႉလႅင် မိူင်းသၢတ်ႇ မိူင်းတူၼ်ၼၼ်ႉၶႃႈၼေႃႈ၊ မိူင်းသၢတ်ႇ မိူင်းတူၼ် ၸုမ်း 171 ဢၼ်ၼၼ်ႉၶႃႈ မီးလႃးၶႃးၵႃႈႁိုဝ်လႃႇ။ ဢၼ်ၼၼ်ႉၵေႃႈ ပွင်ႇဝႃႈ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၵူတ်ႇ ပိူၼ်ႈထတ်းတူၺ်း ၵူႈလွၵ်းလွၵ်း ၵူႈလၢႆးလၢႆး ၼင်ႇၼင်ႇႁိုဝ်ၼၼ်ႉ ၼင်ႇႁိုဝ်ယႃႈမႃႉ ယႃႈၽိၼ်ႇ ၼႂ်းမိူင်းပိူၼ်ႈ တေလူတ်းလူင်းဢၼ်ၼႆႉ ပိူၼ်ႈၶတ်းၸႂ်ၽဵဝ်ႈမူၺ်ႉၶႃႈ။ ဢမ်ႇၸႂ်ႈၸုမ်း RCSS ၶႃႈၼႃႇ ၵေႃႉၽဵဝ်ႈမူၺ်ႉ ပဵၼ်ၵူၼ်းမိူင်းပိူၼ်ႈ ဢၼ်သူသူင်ႇၶဝ်ႈမႃးမိူင်းထႆးၵေႃႈ ၽၢႆႇထႆးပိူၼ်ႈၺွပ်းလႆႈၵူၺ်း သူသမ်ႉတေၵႂႃႇၸႂ်လမ်ၸုမ်း RCSS ယူႇတိၵ်းတိၵ်းၼႆ ၵူႈယႃႇဝူၼ်ႉၽိတ်းၼႃႇ။ မၢၼ်ႈ ပေႃးသူၶႂ်ႈသူင်ႇႁႂ်ႈၵေႃႈ တိတ်းတေႃႇလူင်ပွင်ၸိုင်ႈမိၼ်းဢွင်ႇလၢႆႇလႄႈၼႃႇ။ ၼႆၵၼ်ၼႃႇ ယိၼ်းၸူမ်းမႂ်ႇသုင်ၵူႈၵေႃႉၶႃႈ။